မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ၽူႈပၼ်ႁႅင်း ၶၢဝ်ႇသၢႆမွၵ်ႇႁွမ် ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 7 လိူၼ်ထူၼ်ႈထီႉ 5 ပီ 2025 ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉတႄႉၼေႃႈ ပီႈပီႈၼွင်ႉၼွင်ႉႁဝ်းၶႃႈ မႃးထွမ်ႇတူၺ်း ၶၢဝ်ႇငၢဝ်းတၢင်းပွတ်းတွၼ်ႈ မိူင်းယူႇၶရဵၼ်းၼႆႉၶႃႈဢေႃႈ။ မိူဝ်ႈလဵဝ်ၼႆႉၵေႃႈ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၵူၼ်းဝၢၼ်ႈၵူၼ်းမိူင်း ၸိူဝ်းဢၼ်ဢမ်ႇၶႂ်ႈႁၢပ်ႇထၢမ်းၵၢၼ်သိုၵ်းၼၼ်ႉ ႁႃလွၵ်းလၢႆးသေလႄႈ ငိူင်ႉပၢႆႈ ဝႃႈၸိူင်ႉၼႆၶႃႈ။ မိူဝ်ႈဝၼ်းထီႉ 6 လိူၼ်ထူၼ်ႈ 5 ပီ 2025 ၵေႃႈ မိူဝ်ႈဝႃးၼႆႉၵူၺ်း ယူႇတီႈႁွင်ႈၵၢၼ်ၶၢဝ်ႇ ရွႆႇတိူဝ်ႇၶႃႈ လႆႈဢွၵ်ႇမႃးပိုၼ်ၽၢဝ်ႇလၢတ်ႈဝႃႈ ၸဝ်ႈၼႃႈတီႈၾၢႆႇလွင်ႈမၼ်ႈၼိမ်သဝ်းဝၢၼ်ႈမိူင်းၶႃႈ လႆႈၵူတ်ႇထတ်းတီႉယွပ်း ၵူၼ်းတီႈဢၼ်ႁပ်ႉၸၢင်ႈဢဝ် ၵူၼ်းဝၢၼ်ႈၵူၼ်းမိူင်း ၸိူဝ်းဢၼ်ဢမ်ႇၶႂ်ႈႁၢပ်ႇထၢမ်းၵၢၼ်သိုၵ်းၼၼ်ႉ ၼင်ႇႁိုဝ်သမ်ႉပေႃးတေလွတ်ႈၼႆလႄႈ ၸိူဝ်းၶဝ်ၸွႆႈၶိုင်ၵၢၼ်ပၼ် လူၺ်ႈဢဝ်ၵႃႈၸၢင်ႈမၼ်း ၼိုင်ႈၵေႃႉလႂ်ၼႆႉ 15,000 တေႃႇလႃႇဢမေႇရိၵၼ်ႇ ပေႃးဝႃႈငိုၼ်းထႆးၼႆၵေႃႈ တေတူၵ်းယူႇ 480,000 ဝၢတ်ႇ ႁဵတ်းၸိူင်ႉၼႆၶႃႈဢေႃႈ။ မိူဝ်ႈလဵဝ်ၼႆႉၵေႃႈ ၸိူင်ႉၼင်ႇတီႈႁူႉၵၼ်ၶႃႈၼေႃႈ ငဝ်းလၢႆးပၢင်တိုၵ်းတီႈယူႇၶရဵၼ်းဝႃႈလႄႈ ယူႇၶရဵၼ်းလႄႈတင်းရတ်ႉသျႃးၵေႃႈ ဢမ်ႇပႆႇယဝ်ႉ ဢမ်ႇပႆႇယိမ် ဢမ်ႇပႆႇယဵၼ် ႁဵတ်းၸိူင်ႉၼႆၶႃႈဢေႃႈ။ တၢင်းၾၢႆႇၽူႈၶူၼ်ႉၶႂႃႉၶဝ်တႄႉၵေႃႈ ပၼ်တၢင်းႁၼ်ထိုင်ဝႃႈ မိူဝ်ႈလဵဝ်ၼႆႉတႄႉ ဢၼ်ယူႇၶရဵၼ်းၼႆႉၵေႃႈ ႁူပ်ႉထူပ်းလွင်ႈတၢင်းယၢပ်ႇၽိုတ်ႇယူႇ လၢႆၸိူဝ်ႉလၢႆမဵဝ်းၶႃႈၼေႃႈ။ ဢမ်ႇဝႃႈတေပဵၼ် ဢဵၼ်ႁႅင်းၶိူင်ႈၵွင်ႈၵၢင်ႇ မၢၵ်ႇမိုဝ်းၸိုၼ်းယၢမ်း ပႃးၸဵမ် ဢဵၼ်ႁႅင်းၵူၼ်း လၢႆၸိူဝ်းၼႆႉၶႃႈ။ တၢင်းၾၢႆႇၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ်ၼႆႉၶႃႈၼေႃႈ သိုပ်ႇႁေၵေႃႈ လႆႈႁူႉဝႃႈ မၼ်းမီးၸုမ်းၸိူဝ်းဢၼ်မႃးႁပ်ႉၸၢင်ႈ ၸွႆႈပၼ်ႁႂ်ႈၵူၼ်းဝၢၼ်ႈၵူၼ်းမိူင်း ၸိူဝ်းဢၼ်ဢမ်ႇၶႂ်ႈႁၢပ်ႇထၢမ်းၵၢၼ်သိုၵ်း ႁႂ်ႈပေႃးၸၢင်ႈငိူင်ႉလႆႈ လွတ်ႈလႆႈ လွင်ႈၶဝ်ႁၢပ်ႇထၢမ်းၵၢၼ်သိုၵ်းၼၼ်ႉႁေၵေႃႈ လႆႈႁူႉဝႃႈ ၸိူဝ်းၶဝ်ၼႆႉၵေႃႈ ႁဵတ်းမႃးႁိုင်ယဝ်ႉသေလႄႈ ၶဝ်ၼႆႉၵေႃႈ ၸွႆႈထႅမ်လႆႈၵူၼ်းမိူင်း ႁႂ်ႈလွတ်ႈၵၢၼ်ႁၢပ်ႇထၢမ်းၵၢၼ်သိုၵ်းၼႆႉ မွၵ်ႈ 30 ၵေႃႉ ၸိူဝ်းၼႆႉၶႃႈၼႃႇ။ ၶဝ်ၼႆႉၵေႃႈ ႁဵတ်းၽိုၼ်လိၵ်ႈၽိုၼ်လၢႆး ဢၼ်တူဝ်ဢၼ်ပွမ်မၼ်း မိူၼ်ၸိူင်ႉၼင်ႇဝႃႈ ၵူၼ်းၵေႃႉၼၼ်ႉၼႆႉ ပဵၼ်တုၵ်ႉၶိတႃႉ ၼႆ ၼႂ်းပိူင်သိုၵ်းၼႆႉ မၼ်းတေမီးၶႃႈၼႃႇၼေႃႈ။ သင်ၸိူင်ႉၼင်ႇဝႃႈ ပဵၼ်တုၵ်ႉၶိတႃႉဝႃႈသင်ဝႃႈ ၸိူဝ်းၼႆႉၼႆၵေႃႈ တေလွတ်ႈၵၢင်လွင်ႈၶဝ်ႁၢပ်ႇထၢမ်းၵၢၼ်သိုၵ်း ႁဵတ်းၸိူင်ႉၼႆ ၶဝ်ၼႆႉၵေႃႈ ၸွႆႈၶိုင်ပၼ်ၼႂ်းတွၼ်ႈၸိူဝ်းၼၼ်ႉ ႁဵတ်းၼႆၶႃႈဢေႃႈ။ မိူဝ်ႈလဵဝ်ၼႆႉ တီႈယူႇၶရဵၼ်းၼႆႉၶႃႈၼႃႇ ၶဝ်ၼႆႉၵေႃႈ လႆႈဢွၵ်ႇၶေႃႈႁၢမ်ႈဝႆႉ ၵူၼ်းၸိူဝ်းဢၼ်မီးဢႃႇယုသႅၼ်း 18 တေႃႇထိုင် 60 ပီၼႆႉ ၶဝ်ဢမ်ႇပၼ်ဢွၵ်ႇၼွၵ်ႈမိူင်း ႁဵတ်းၼႆၶႃႈဢေႃႈ။ ႁဵတ်းၼၼ်ႁေၵေႃႈၼႆ ဢၼ်ႁူဝ်ၼႃႈတီႈဢၼ်ႁဵတ်းဢၼ်ၸွႆႈထႅမ်ပၼ်ၼႆႉၶႃႈၼေႃႈ ၵေႃႈပဵၼ်ၵူၼ်းႁဵတ်းၵၢၼ်ပၢႆးမၢၵ်ႈမီးၼေႃႈ မီးဝႆႉယူႇတီႈ သႃႇၵၢၼ်ႇ သႃႇၵၢၼ်ႇ ႁဵတ်းၼႆဝႃႈၼႃႇ တၢင်းပွတ်းဝၼ်းတူၵ်းၶွင်ၸိုင်ႈမိူင်းၶႃႈ။ သေလႄႈ ၶဝ်ၼႆႉၵေႃႈ ႁူမ်ႈမိုဝ်းၵၼ်တင်းၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းႁေၼႆႉ ၶဝ်ၵေႃႈႁူမ်ႈၵၼ်ႁေၵေႃႈ ႁဵတ်းသၢင်ႈႁဵတ်းၼႆၼေႃႈ။ ၵူၺ်းၵႃႈ မိူဝ်ႈလဵဝ်တႄႉၵေႃႈ ထုၵ်ႇၺႃးၸဝ်ႈၼႃႈတီႈၾၢႆႇလွင်ႈမၼ်ႈၼိမ်သဝ်းၶဝ် လႆႈႁပ်ႉႁူႉသေၵေႃႈ ၵူတ်ႇထတ်းလွင်ႈႁဵတ်းသၢင်ႈၸိူဝ်းၶဝ်ယဝ်ႉ ဝႃႈႁဵတ်းၸိူင်ႉၼႆၶႃႈဢေႃႈ။ ပေႃးဝႃႈမႃးတူၺ်းတီႈယူႇၶရဵၼ်းၼႆႉၵေႃႈ ၸိူင်ႉၼင်ႇႁူႉၵၼ်ၶႃႈၼေႃႈ ပဵၼ်ပၢင်တိုၵ်းမႃးၵေႃႈ ၶၢဝ်းတၢင်းႁိုင်။ မိူဝ်ႈတႄႇမၼ်းၼႆႉတႄႉၵေႃႈ ၽိူဝ်ႇဝႃႈပဵၼ်ပၢင်တိုၵ်းယဝ်ႉၼႆ ၵူၼ်းဝၢၼ်ႈၵူၼ်းမိူင်းယူႇၶရဵၼ်း ဢၼ်မီးဝႆႉယူႇတီႈၼႂ်းမိူင်းလႄႈသင် ဢၼ်မီးဝႆႉယူႇတီႈၼွၵ်ႈဝၢၼ်ႈၼွၵ်ႈမိူင်းၼႆႉ ဢွၼ်ၵၼ်သူၼ်ၸႂ်ပႃးၸႂ် ၶဝ်ႈႁၢပ်ႇထၢမ်းၵၢၼ်သိုၵ်း ပိူဝ်ႈတႃႇတေတေႃႇသူႈတင်းရတ်ႉသျႃး ႁဵတ်းၼႆၶႃႈၼေႃႈ။ ပၢင်တိုၵ်းၼႆႉၵေႃႈ ၶၢဝ်းယၢမ်းႁိုင်ပူၼ်ႉၵႂႃႇ 3 ပီပၢႆ တေႃႇထိုင်မိူဝ်ႈလဵဝ်ၵေႃႈ ငဝ်းလၢႆးၵေႃႈ ဢမ်ႇပႆႇလီမႃး ႁဵတ်းၸိူင်ႉၼႆသေလႄႈ ၵူၼ်းမိူင်းၼႆႉၵေႃႈ တေလႆႈဝႃႈၸိူင်ႉႁိုဝ်ၶႃႈလႃႇ မၢင်ၸိူဝ်းၵေႃႈ ဢမ်ႇၶႂ်ႈၶဝ်ႈႁၢပ်ႇထၢမ်းၵၢၼ်သိုၵ်းယဝ်ႉသင်ယဝ်ႉၼႆႉၵေႃႈ ႁႃလၢႆးတၢင်းငိူင်ႉပၢႆႈဢဝ်တူဝ်လွတ်ႈ ႁင်းၽႂ်ႁင်းမၼ်း ဝႃႈႁဵတ်းၸိူင်ႉၼႆၶႃႈဢေႃႈ။ ႁဵဝ်းလႄႈ ၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းယူႇၶရဵၼ်းၼႆႉၵေႃႈ လႆႈဢွၵ်ႇမႃးလၢတ်ႈသေ ၶဝ်ၵေႃႈယွမ်းႁပ်ႉယူႇၼႆၶႃႈၼေႃႈ ဝႃႈၽွင်းယၢမ်းမိူဝ်ႈလဵဝ်ၼႆႉတႄႉၵေႃႈ ၶဝ်ႁူပ်ႉထူပ်းပၼ်ႁႃလၢႆမဵဝ်းၶႃႈၼႃႇ။ ဢမ်ႇဝႃႈတေပဵၼ်ဢဵၼ်ႁႅင်း ၶိူင်ႈၵွင်ႈၵၢင်ႇ မၢၵ်ႇမိုဝ်းၸိုၼ်းယၢမ်း ဝႃႈသင်ဝႃႈၸိူဝ်းၼႆႉ ႁဵတ်းၼႆၶႃႈဢေႃႈ။ ပႃးၸဵမ်ဢဵၼ်ႁႅင်းၵူၼ်း ႁဵတ်းၼႆၼၼ်ႉၼႃႇ သေလႄႈ ၶဝ်ၼႆႉၵေႃႈ ယွမ်းႁပ်ႉဝႃႈ ဢၼ်ၵူၼ်းၼႆႉ ဢမ်ႇၶႂ်ႈၶဝ်ႈႁၢပ်ႇထၢမ်းၵၢၼ်သိုၵ်းၼႆၵေႃႈ လႆႈႁူပ်ႉထူပ်းႁၼ်မႃး ၸိူင်ႉၼႆၶႃႈဢေႃႈ။ ပဵၼ်ဝႆႉႁဵတ်းၼႆၶႃႈ။ ၶေႃႈမုၼ်းၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇသူတ်းဢွၵ်ႇဝႆႉၶႃႈ။ ၼႆႉၵေႃႈ မီးၵူၼ်းပၼ်တၢင်းႁၼ်ထိုင် တင်းၼမ်တင်းလၢႆၶႃႈၼေႃႈ ၵဵဝ်ႇၵပ်းလူၺ်ႈလွင်ႈတၢင်းပွတ်းတွၼ်ႈယူႇၶရဵၼ်း ႁဵတ်းၸိူင်ႉၼႆၼႃႇ။ ပေႃးဝႃႈမႃးၼႆ တီႈယူႇၶရဵၼ်းၼႆႉၵေႃႈ ပဵၼ်မိူင်းတီႈၼမ်ႉလိၼ်ႁိၼ်ၽႃ ၵူဝ်သမ်ႇသႅၼ်းပိူင်ၵေႃႈ ၶႅမ်ႉမိူၼ်ၵၼ်ၼႃႇ။ ၵူၺ်းၵႃႈဝႃႈ ဝႃႈႁႂ်ႈပဵၼ်ပၢင်တိုၵ်းၵေႃႈ ဝၢၼ်ႈမိူင်းဝႃႈ ႁိူၼ်းတိုၵ်းဝႃႈ သင်ဝႃႈၸိူင်ႉၼႆ လူႉၵွႆတင်းၼမ်တင်းလၢႆၶႃႈၼေႃႈ။ ႁဵတ်းလႄႈ ၵူၼ်းဝၢၼ်ႈၵူၼ်းမိူင်း ဢၼ်ႁူပ်ႉထူပ်းလွင်ႈတၢင်းယၢပ်ႇၽိုတ်ႇၵေႃႈ မီးတင်းၼမ်၊ ဢၼ်ပၢႆႈၽေးႁေၵေႃႈ မီးယူႇတင်းၼမ်။ မိူဝ်ႈလဵဝ်ၼႆႉ ယင်းလႆႈငိၼ်းၶၢဝ်ႇထႅင်ႈၶႃႈၼႃႇ ၵူၼ်းတီႈဢၼ်ပၢႆႈၽေးႁေလႄႈ ၵႂႃႇသွၼ်ႈဝႆႉယူႇတီႈမိူင်းဢမေႇရိၵႃးၼၼ်ႉၶႃႈ။ တၢင်းၾၢႆႇလူင်ပွင်ၸိုင်ႈၶဝ်ၼႆႉၵေႃႈ ယင်းတေၸၢင်ႈႁႂ်ႈပွၵ်ႈမိူင်းလူးၵွၼ်ႇၼႆၶႃႈၼေႃႈ ဢၼ်တီႈၵႂႃႇပၢႆႈၽေးဝႆႉၸူဝ်ႈၶၢဝ်း မိူဝ်ႈပၢၼ်လူင်ပွင်ၸိုင်ႈၸူဝ်းပႆႇတဵၼ်ႇၼၼ်ႉ ႁဵတ်းၼႆၶႃႈဢေႃႈ။ ဢေႃႈၶႃႈ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉႁေလႄႈ ၵမ်းၼႆႉႁဝ်းမႃးထွမ်ႇတူၺ်း ၶၢဝ်ႇငၢဝ်းႁူဝ်ၼႆႉထႅင်ႈၶႃႈ။ ၵူၼ်းလွမ်ၶဝ်ႈမိူင်း 70 ပၢႆ ၺႃးၸဝ်ႈၼႃႈတီႈထႆးၶဝ် တီႉၺွပ်းၼႆၶႃႈဢေႃႈ။ မိူဝ်ႈဝၼ်းထီႉ 6 လိူၼ်ထူၼ်ႈ 5 ပီ 2025 မိူဝ်ႈဝႃးၼႆႉၵူၺ်း ၶၢဝ်းယၢမ်းၵၢင်ၼႂ်ၸဝ်ႉ ၸဝ်ႈၼႃႈတီႈ လၢႆပႃႈလၢႆၾၢႆႇ ႁူမ်ႈၵၼ်သေၵေႃႈ တီႉၺွပ်းလႆႈ ၵူၼ်းမိူင်းႁူမ်ႈတုမ်မျၢၼ်ႇမႃႇ 71 ၵေႃႉ ဢၼ်လၵ်ႉလွမ်ၶဝ်ႈတီႈၼႂ်းမိူင်းထႆး ယွၼ်ႉပိူဝ်ႈဝႃႈ သၢႆလပ်ႉသူင်ႇၶၢဝ်ႇဝႆႉဝႃႈ မီးႁႅင်းၵၢၼ်ၸိူဝ်းဢၼ် ၽိတ်းပၵ်းပိူင်မၢႆမီႈ တေၶဝ်ႈမႃးၼႂ်းပိုၼ်ႉတီႈၼႆသေလႄႈ ၸဝ်ႈၼႃႈတီႈၾၢႆႇၽွင်းငမ်း ၾၢႆႇပလိၵ်ႈ ၾၢႆႇတပ်ႉ ၾၢႆႇႁူမ်ႇလူမ်ႈမူႇဝၢၼ်ႈ ၸႄႈဝဵင်းသင်ၶလပူႇရီႇ ၸႄႈတွၼ်ႈၵၢၼ်ႇၸၼပူႇရီႇ လၢႆလၢႆၾၢႆႇၶႃႈၼေႃႈ ႁူမ်ႈၵၼ်သေၵေႃႈ ဢဝ်ႁူမ်ႇလူမ်ႈၵူတ်ႇထတ်းၸွမ်းသဵၼ်ႈတၢင်း တီႈဢၼ်ထၢင်ႇထိူမ် ႁဵတ်းၸိူင်ႉၼႆၶႃႈဢေႃႈ။ ထိုင်မႃးယၢမ်းၵၢင်ၼႂ် မွၵ်ႈ 1 မူင်းပၢႆၶႃႈ ႁိမ်းသဵၼ်ႈတၢင်း ဢၼ်လဵပ်ႈလၢၼ်ႇၵူတ်ႇၸႅတ်ႈ ဝၢၼ်ႈၼမ်ႉၶရိတ်ႉ ဢိူင်ႇၼွင်လူး ၸႄႈဝဵင်းသင်ၶလပူႇရီႇ လႆႈငိၼ်းသဵင်ၵူၼ်းမေႃးမႃးႁိမ်းတၢင်းထိူၼ်ႇ ၸဝ်ႈၼႃႈတီႈၶဝ်ၼႆႉၵေႃႈ ၸင်ႇလႆႈဢွၵ်ႇၼႄတူဝ်သေလႄႈ ၵူတ်ႇထတ်းၶႃႈ။ ၸင်ႇသမ်ႉလႆႈႁၼ်ၵူၼ်းပဵၼ်ၽူင်ပဵၼ်ၵေသေ ပႆတၢင်းၶဝ်ႈမႃးၼႂ်းပိုၼ်ႉတီႈ ၸိူဝ်းၶဝ်တင်းသဵင်ႈၼႆႉ မီးယူႇ 71 ၵေႃႉ ပႃးၸဵမ်ၽူႈယိင်းၽူႈၸၢႆး ဢမ်ႇမီးဝတ်းဝႂ်မၢႆၾၢင်သင် ပဵၼ်ၵူၼ်းမိူင်းႁူမ်ႈတုမ်မျၢၼ်ႇမႃႇ ဢမ်ႇမေႃလၢတ်ႈၵႂၢမ်းထႆးၼႆၶႃႈဢေႃႈ။ ၸဝ်ႈၼႃႈတီႈႁွင်ႈၵၢၼ် ၸဝ်ႈၼႃႈတီႈၼႆႉၵေႃႈ ႁွင်ႉၵူၼ်းပိၼ်ႇၽႃႇသႃႇ မႃးတွင်ႈမႃးထၢမ်တူၺ်းႁေၵေႃႈ ၸိူဝ်းၶဝ်ၼႆႉတႄႉၵေႃႈ လုၵ်ႉတၢင်းဝၢၼ်ႈၼမ်ႉမေႃႇ ၸပၢၼ်ႇ ၾင်ႇမိူင်းႁူမ်ႈတုမ်သေၵေႃႈ ၶဝ်ႈမႃးတၢင်း ၸေႇတီႇသၢမ်သူႇ ၽြႃးသၢမ်သူႇ ဝဵင်းသင်ၶလပူႇရီႇ ဢၢင်ႈတေၵႂႃႇႁဵတ်းၵၢၼ်တီႈမိူင်းထႆး လႄႈ ပၼ်ၵႃႈၼၢႆးၼႃႈပွႆးၸႃး ၼိုင်ႈၵေႃႉလႂ်ၼႆႉ 15,000 ထိုင် 25,000 ႁဵတ်းၼႆၶႃႈဢေႃႈ။ ၼၢႆးၼႃႈၶဝ်ၼႆႉၵေႃႈ လုၵ်ႉတီႈလႅၼ်လိၼ် ဢဝ်လူတ်ႉၶိူင်ႈ တေႃႉတၢင်ႇၶဝ်ႈမႃး ပွၵ်ႈဢိတ်းပွၵ်ႈဢွတ်းသေ မႃးဝႆႉတီႈၼႂ်းထိူၼ်ႇ ၽွင်းတိုၵ်ႉတေမႃးပႂ်ႉၵႃး ဢၼ်တေမႃးႁပ်ႉၼၼ်ႉၼေႃႈ ၸင်ႇၺႃးၸဝ်ႈၼႃႈတီႈၶဝ် တီႉၺွပ်းႁဵတ်းၼႆၶႃႈ။ တီႈၼႂ်းမိူင်းႁူမ်ႈတုမ်မျၢၼ်ႇမႃႇၼႆႉ ယွၼ်ႉပိူဝ်ႈဝႃႈ ဝၢၼ်ႈမိူင်းသုၵ်ႉယုင်ႈ ၼႃႈၵၢၼ်ႁႃၵိၼ်လဵင်ႉတွင်ႉ ယၢပ်ႇၽိုတ်ႇ ၶွင်ႇသီႇသိုၵ်းမၢၼ်ႈသမ်ႉ မၵ်းၶၢၼ်းၵဵပ်းသိုၵ်း တိၵ်းတိၵ်းလႄႈ ၸင်ႇလႆႈဢွၼ်ၵၼ် ပၢႆႈၶဝ်ႈမိူင်းထႆးၶႃႈ။ သင်ဢမ်ႇတေႃႇၶႃႈၼေႃႈ သင်ဢမ်ႇတေႃႇ သမ်ႉမႃးၺႃးတီႉၺွပ်း သႂ်ႇၶွၵ်ႈထႅင်ႈ ၸိူင်ႉၼင်ႇၼႆၼႆၶႃႈဢေႃႈ။ ၶေႃႈမုၼ်းၼႆႉၵေႃႈ ၶႃႈလႆႈပိၼ်ႇမႃးတီႈ ႁွင်ႈၵၢၼ်ၶၢဝ်ႇ ငဝ်းႁၢင်ႈသဵင်တႆး တႅမ်ႈတၢင်ႇဝႆႉ ဝႃႈၼင်ႇၼႆၶႃႈ။ ဢေႃႈၶႃႈ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၼႆၶႃႈၼေႃႈ။ ၶႂ်ႈပၼ်တၢင်းႁၼ်ထိုင်လႄႈ ၽိူမ်ႉထႅမ်ၶေႃႈမုၼ်း ၼႂ်းတွၼ်ႈလၢႆးၵၢၼ်ပွႆႇသဵင်ႁဝ်းၶႃႈ ၸိူင်ႉႁိုဝ်ၼႆၵေႃႈ ၽိူမ်ႉထႅမ်မႃးလႆႈယူႇၶႃႈၼေႃႈ။ ၼင်ႇႁိုဝ်ပီႈၼွင်ႉၶႃႈ တေလႆႈႁပ်ႉထွမ်ႇၶၢဝ်ႇငၢဝ်းလႄႈ ၼင်ႇႁိုဝ်ပေႃးတေၸၢင်ႈလႆႈႁပ်ႉႁူႉၼမ်ၼမ်ၼၼ်ႉၶႃႈၼေႃႈ။ ယဝ်ႉၵေႃႈ ၼင်ႇႁိုဝ်တေၸၢင်ႈပဵၼ်ႁႅင်းၸႂ်ၶႃႈၼေႃႈ တွၼ်ႈတႃႇႁဝ်းၶႃႈ တွၼ်ႈတႃႇၶႃႈႁဝ်း ၸၢႆးမွၵ်ႇႁွမ်ၼႆႉၵေႃႈ ၸွႆႈၵၼ်သိုပ်ႇပိုၼ်ၽႄႈ သျႄးၵႂႃႇသေၵမ်းၶႃႈ။ ယိၼ်းၸူမ်းယႂ်ႇၼမ်တႄႉၶႃႈဢေႃႈ။ မႂ်ႇသုင်ၶႃႈ။